မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈၾိင်ႈၾႃႉရႃႇသီႇၼႆႉၶႃႈဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် လႄႈ တေမႃးဢုပ်ႇဢူဝ်းတင်းပီႈၼွင်ႉၶႃႈ။ ႁူဝ်ၶေႃႈဢၼ်တီႈတေဢဝ်မႃးဢုပ်ႇဢူဝ်းမိူဝ်ႈၼႆႉတႄႉၵေႃႈ တေမီးယူႇသွင်လွင်ႈၶႃႈၼႃႇ။ ငဝ်းလၢႆးၶႅမ်ႇပူဝ်းတီးယႃး ၼႂ်းဝၼ်းမိူဝ်ႈၼႆႉ ပေႃးယဝ်ႉၵေႃႈ လွင်ႈၵူတ်ႇထတ်းတီႉယွပ်းၵူၼ်းဢမ်ႇမီးဝတ်းဝႆႉ တီႈမိူင်းဢမေႇရိၵႃးၼႆႉၶႃႈဢေႃႈ။ တေမီးယူႇသွင်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈၼႂ်းမိူင်းထႆးတွၼ်ႈၼိူဝ်ၶႃႈၼႃႇ တေၸၢင်ႈမီးၾူၼ်တူၵ်းမၢင်တီႈမၢင်တွၼ်ႈလႄႈ တေၸၢင်ႈတူၵ်းႁႅင်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးဝႆႉယူႇတီႈၼႂ်းမိူင်းထႆးတွၼ်ႈၼိူဝ် ႁူမ်ႈပႃးထိုင်တၢင်းပွတ်းတွၼ်ႈလႅၼ်လိၼ်လႄႈ ၸိူဝ်းၼႆႉၶႃႈၼေႃႈ ၵေႃႈႁႂ်ႈလႆႈတိူဝ်းၾၢင်ႉသတိ လွင်ႈၾူၼ်တူၵ်း လူမ်းႁႅင်း ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းလႄႈ ၸိူဝ်းၼႆႉၶႃႈ။ ပီႈၼွင်ႉၶႃႈ ၸိူဝ်းဢၼ်တီႈတေဢွၵ်ႇတႃႈဢွၵ်ႇတၢင်း ၵႂႃႇတႂ်ႈမိူင်းၼိူဝ် ၵႂႃႇတၢင်ႇတီႈတၢင်ႇဝၢၼ်ႈတၢင်ႇဝဵင်းလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး ၵူဝ်ၵႂႃႇၺႃးၾူၼ်လူမ်းလူင် ၵၢင်ပႃႇၵၢင်လွႆၼႆၶႃႈ။ လိူဝ်သေၼၼ်ႉ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၽုၵ်ႇဝႆႉ ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇၶႃႈၶူဝ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈၸၢင်ႈသတိပႃး ၼင်ႇႁိုဝ်တေၸၢင်ႈမီးၽွၼ်းတုမ်ႉယွၼ်ႈ ဢေႇတီႈသုတ်းၼၼ်ႉၼႆၶႃႈဢေႃႈ။ ၾူၼ်ၼႆႉတေၸၢင်ႈႁႅင်းၶႃႈဢေႃႈၼႃႇ။ တီႈၼႂ်းမိူင်းထႆးတွၼ်ႈၼိူဝ်ၼႆႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် တေမီးယူႇ 170 ၶႃႈဢေႃႈ။ ၾူၼ်တေၸၢင်ႈတူၵ်းၼႆႉတႄႉၵေႃႈ တေမီးၸႄႈတွၼ်ႈ မႄႈႁွင်ႈသွၼ် ၵဵင်းမႂ်ႇ လမ်းပုၼ်း လမ်းပၢင်း တၢၵ်ႇ ၵမ်ႇၽႅင်ၽဵတ်ႉ ဢုတ်ႉတရတိတ်ႉ လႄႈ ၽိတ်ႉသၼုလူၵ်ႈ ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇႁိမ်းၾင်ႇၼမ်ႉ ယူႇႁိမ်းၾင်ႇႁိုၵ်း ယူႇႁိမ်းတိၼ်လွႆလႄႈ ၸိူဝ်းၼႆႉၵေႃႈ ႁႂ်ႈတိူဝ်းသတိၼမ်ၼမ်ၶႃႈၼႃႇ။ လွင်ႈၼမ်ႉထူမ်ႈၼမ်ႉၼွင်းၼႆႉ မိူဝ်ႈလဵဝ်ၵေႃႈ မၼ်းႁၢဝ်ႈၵႅမ်ႈၼႃႇ ၸိူင်ႉၼင်ႇဝႃႈၶႃႈၼႃႇ။ မိူဝ်ႈၸဝ်ႉၼႆႉ ႁဝ်းၶႃႈၵေႃႈ ၸင်ႇႁႃထွမ်ႇၵႂႃႇဝႆႉၶႃႈၼေႃႈ။ တူၼ်ႈမႆႉလူမ်ႉတဵင်ႈႁိူၼ်း လူဝ်ႇၼွၼ်းလိုဝ်ႈလဵၼ်ႈယူႇတီႈႁိူၼ်းၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ ၵေႃႈၼင်ႇႁိုဝ်ၸၢင်ႈၾၢင်ႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႆႈၸႂ်ပီႈၼွင်ႉၶႃႈ ၵူႈၵေႃႉၶႃႈ။ တွၼ်ႈတႃႇၶေႃႈမုၼ်းၶၢဝ်ႇတႄႉၵေႃႈ ၶလိပ်ႉၼႆႉမီးတွၼ်ႈၼႆႉၵူၺ်းၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ဢၼ်ၶႃႈတေၶႂ်ႈမႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈတႄႉၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ဝၼ်းထီႉ 15 လိူၼ်ထူၼ်ႈ 6 ၼႆႉၶႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ၶဝ်ၼႆႉၵေႃႈ လႆႈယိုၼ်ႈလွင်ႈဢၼ်ပဵၼ် ဢၼ်မီးလွင်ႈၶွင်ႈၶမ်ဝူင်ႈၵၢင် လႅၼ်လိၼ်ထႆးလႄႈၶႅမ်ႇပူဝ်းတီးယႃး သီႇပိုၼ်ႉတီႈၼၼ်ႉၶႃႈၼႃႇ ၵႂႃႇတီႈလုမ်းတြႃးလုမ်ႈၾႃႉ ယဝ်ႉယႃႇလီငၢမ်းၼႆၶႃႈၼေႃႈ။ သူင်ႇၵႂႃႇယဝ်ႉ သူင်ႇၽိုၼ်လိၵ်ႈၽိုၼ်လၢႆးၵႂႃႇယဝ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၼႆႉၵေႃႈပဵၼ်ၶၢဝ်ႇၶိုပ်ႈၼႃႈၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉၵူၺ်းၼင်ႇၵဝ်ႇၶႃႈၼႃႇ ၵေႃႈတီႈမိူင်းဢမေႇရိၵႃးၶႃႈၼေႃႈ တၢင်းၾၢႆႇၸွမ်ၸိုင်ႈၼႆႉၵေႃႈ လႆႈဢွၵ်ႇၶေႃႈသင်ႇထိုင် ပလိၵ်ႈၽူႈမီးပုၼ်ႈၽွၼ်း ဢမ်ႇၼၼ် တီႈႁွင်ႉဝႃႈ ICE ၼႆႉၶႃႈ ႁႂ်ႈၵိုတ်းလွင်ႈၵူတ်ႇထတ်းတီႉယွပ်းႁႅင်းၵၢၼ် ဢၼ်ဢမ်ႇမီးဝတ်းဝႆႉတဵမ်ထူၼ်ႈ ဢၼ်ႁဵတ်းၵၢၼ်ၸွမ်းပိုၼ်ႉတီႈၵၢၼ်ၽုၵ်ႇသွမ်ႈၶႃႈၼေႃႈ ၽုၵ်ႇမွၵ်ႇမၢၵ်ႇၶႃႈၶူဝ် ၽၵ်းယိူဝ်ႈၼၢင်းၶဵဝ် ယဝ်ႉၵေႃႈ ၵၢၼ်တီႈၼႂ်းႁူင်းႁႅမ်းႁူဝ်တႄႇ ၵၢၼ်တီႈသႅင်ႇလၢၼ်ႉတၢင်းၵိၼ်ၸိူဝ်းၼႆႉ ဝႆႉၸူဝ်ႈၶၢဝ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼႃႈၵၢၼ်တၢင်းငၢၼ်းၸိူဝ်းၼႆႉၼႆႉ မၼ်းလမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ငၢၼ်းၸိူဝ်းၼႆႉၼႆႉ ၵူၼ်းမိူင်း ဢၼ်ပဵၼ်ၵူၼ်းဢမေႇရိၵၼ်ႇၵေႃႈ ဢမ်ႇမႃးႁဵတ်း ဢမ်ႇပေႃးမႃးႁဵတ်း ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၵိုတ်းလွင်ႈၵူတ်ႇထတ်းတီႉယွပ်း ႁႅင်းၵၢၼ်ဢၼ်ႁဵတ်းၵၢၼ်သႅၼ်းၸိူဝ်းၼႆႉ ဝႆႉၸူဝ်ႈၶၢဝ်းၼႆၶႃႈ။ လွင်ႈၼႆႉၵေႃႈ ႁဝ်းၶႃႈ တေႁၼ်လႆႈဝႃႈ တီႈၼႂ်းမိူင်းမႁႃႇဢမ်းၼၢတ်ႈၶဝ် မိူင်းၶိုၼ်ႈယႂ်ႇမႂ်ႇသုင်ၶဝ်ၼႆႉ ပိူၼ်ႈၵေႃႈထွမ်ႇသဵင်ၵၢင်ၸႂ်ၵူၼ်းမိူင်းၶႃႈၼေႃႈ ပီႈၼွင်ႉၶႃႈ။ ၸင်ႇဝႃႈၼၼ်ၶႃႈ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေႁၼ်မႅၼ်ႈၶၢဝ်ႇၶႃႈၼေႃႈ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵေႃႈ မီးပၢင်ၼႄၵၢင်ၸႂ်ႁၢဝ်ႈႁႅင်းၼေႃႈ တီႈတၢင်းပွတ်းတွၼ်ႈ LA ဝႃႈသင်ဝႃႈၸိူဝ်းၼႆႉ ဢၼ်ၼၼ်ႉၵေႃႈ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈတႄႇမၼ်းၼႆႉ ပလိၵ်ႈၶဝ်ပိူၼ်ႈၵေႃႈ ၵႂႃႇၵူတ်ႇထတ်း ၵူၼ်းမီးဝတ်းမီးဝႆႉ ဝႃႈသင်ဝႃႈၸိူဝ်းၼႆႉၼႃႇၼေႃႈ ယဝ်ႉၵေႃႈ ၵႂႃႇၵူတ်ႇထတ်းတီႈ မၼ်းပဵၼ်ႁၢင်ႈ ပဵၼ်ႁူင်းၵၢၼ်ဢၼ်ၼိုင်ႈ ႁဵတ်းၸိူင်ႉၼႆၼႃႇ ၶဝ်ႁွင်ႉဝႃႈႁၢင်ႈ ဝႃႈသင်ဝႃႈၸိူဝ်း တီႈပိူၼ်ႈၶၢႆၶူဝ်းၶွင် ဝႃႈႁၢင်ႈဝႃႈႁဵတ်းၼႆ ယဝ်ႉၵေႃႈ မၼ်းမီးၵူၼ်း မိူၼ်ၼင်ႇဝႃႈ မႃးပႂ်ႉၵႂႃႇႁဵတ်းၵၢၼ်သင်သင်ၼႃႇၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ၵူတ်ႇထတ်းတီႉယွပ်း ၵမ်းၼႆႉ ၵူၼ်းဢၼ်မီးဝတ်းဝႆႉၸိူဝ်းၼႆႉၼႆႉၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းသႅင်ႇႁၢၼ်ႉ ဝႃႈသင်ဝႃႈၸိူဝ်းၼႆႉၼေႃႈ။ ၵမ်းၼႆႉ ပလိၵ်ႈၵေႃႈ ၶဝ်ႈၵႂႃႇၸွမ်းႁေ ယဝ်ႉၵေႃႈ ၵႂႃႇၵုမ်းတူဝ်ၵူၼ်းတီႈၼႂ်းၼၼ်ႉ သဵင်ႈမူတ်းၼၼ်ႉၼႃႇၼေႃႈ ၵႂႃႇတီႈႁူင်းပလိၵ်ႈ ဝႃႈသင်ဝႃႈၸိူဝ်းၼႆႉၵေႃႈ ၵူၼ်းဢၼ်တီႈပိူၼ်ႈမီးဝတ်းမီးဝႆႉယူႇ ယဝ်ႉၵေႃႈ မိူၼ်ၸိူင်ႉဝႃႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈယူႇၼႆၵေႃႈ ၺႃးၵုမ်းၵႂႃႇပႃးၸိူင်ႉၼႆႁေလႄႈ ၵေႃႈႁဵတ်းႁႂ်ႈၵူၼ်းၼႆႉ ဢမ်ႇႁၢၼ်ႉၸႂ်ၼႃႇၼေႃႈ ဝႃႈႁဵတ်းပူၼ်ႉတီႈပူၼ်ႉလႅၼ်မၼ်းၼႃႇ ဢဝ်သင်သင်ႁဵတ်းၼႆ လၢႆလွင်ႈလၢႆတၢင်းႁေၵေႃႈ ထိုင်တီႈမီးပၢင်ၼႄၵၢင်ၸႂ်လူင်မႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးၶေႃႈပိုၼ်ၽၢဝ်ႇဢွၵ်ႇမႃးၸိူင်ႉၼႆသေလႄႈ ၶေႃႈပိုၼ်ၽၢဝ်ႇၼႆႉၵေႃႈ တႄႇၸႂ်ႉၵႂႃႇၼႂ်းဝၼ်းမိူဝ်ႈၼႆႉ ၵမ်းလဵဝ်ယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတီႈၶႃႈမႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈ ၼႂ်းတွၼ်ႈၼႆႉၼေႃႈ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈၼႃႇ။ တၢင်းႁၼ်ထိုင်ၼႆႉသမ်ႉ ဢၢၼ်ႇဢၼ်ပီႈၼွင်ႉၶႃႈသူင်ႇမႃးတၢင်းႁိူၼ်းသီလႅင်ၼႆၶႃႈဢေႃႈ။ မိူဝ်ႈၼႆႉမီးၽႂ်တွင်ႈတၢင်ႇမႃးၽွင်ႈ မႂ်ႇသုင် ဢူးၶိူဝ်းလဵဝ်ႁဝ်းၼႆၶႃႈ။ ၼႆႉၵေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင် ယဝ်ႉၵေႃႈပၼ်တၢင်းၶႆႈၸႂ်မႃးၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ဢၼ်ဝႃႈၼၼ်ႉ ၸွင်ႇမၼ်းတေၸၢင်ႈပဵၼ်မႃးၼႆၼေႃႈ။ မၢင်ၵေႃႉၵေႃႈဝႃႈၸၢင်ႈပဵၼ်မႃး မၢင်ၵေႃႉၵေႃႈဢမ်ႇၸၢင်ႈပဵၼ်မႃး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႂ်ႇသုင်ပီႈၸၢႆးၸၢႆး ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ယဝ်ႉၵေႃႈမႃးထႅင်ႈၶႃႈၼေႃႈ ပီႈၸၢႆးႁဝ်း ၶႂ်ႈႁၼ်ပၢင်တိုၵ်း ၼိဝ်းၶလီးယႃး ဢလူဝ်း ယႃႇပေၶႂ်ႈႁၼ်ၶႃႈဝႃႈတႄႉ မၼ်း ၼိဝ်းၶလီးယႃးၼႆႉ မၼ်းတိုၵ်ႉၶိုၵ်ႉႁႅင်းၼႃႇၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ၵူၼ်းတင်းၼမ်ပိူၼ်ႈဢွၼ်ၵၼ်မႆႈၸႂ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ဢၼ်ဢီႇရၢၼ်းလႄႈတင်းဢိတ်ႇသရေးၶဝ်ၸိူဝ်းၼႆႉၼႆႉ ပိူၼ်ႈမီးၶိူင်ႈၵွင်ႈၵၢင်ႇယႂ်ႇလူင်ၶႃႈၼေႃႈ။ ယဝ်ႉၵေႃႈမီးၼိဝ်းၶလီးယႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ပိူၼ်ႈဝႃႈၼိဝ်းၶလီးယႃးၼႆႉၼႃႇ ပေႃးဝႃႈၸႂ်ႉၼႆ ဢူဝ်းႁူဝ်း မၼ်းတိုၵ်ႉၶိုၵ်ႉႁႅင်းၼႃႇၼႃႇၼေႃႈ။ ဢၢႆၵွင်ႈဢၢႆၵႂၼ်းမၼ်း တီႈမၼ်းပိဝ်ၵႂႃႇၸွမ်းလူမ်းၸိူဝ်းၼႆႉၼႆႉ မၼ်းၵေႃႈတိုၵ်ႉၶိုၵ်ႉၵူၼ်းၼမ်ႁႅင်းၼႃႇ ႁဵတ်းၼႆၼႃႇ။ မႃးထႅင်ႈၶႃႈ ပဵၼ်ယူႇၶႃႈ ၶေႃႈထီႉသီႇ ဢေႃႈ ဝႃႈၼၼ်ၼေႃႈ။ ႁပ်ႉထွမ်ႇယူႇၵူႈဝၼ်း ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈၼေႃႈ တႆးလူင်ၼႆႉ သိုၵ်းၵမ်ႇၽႃႇတေဢမ်ႇပဵၼ်လႆႈ ယွၼ်ႉဢူၺ်းလီၽႂ်မၼ်းတေဢမ်ႇၸၢင်ႈၸွႆႈ တၢင်းႁၼ်ထိုင်ၵဝ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈပေႃးဢမ်ႇပဵၼ်ၵေႃႈလီၶႃႈၼေႃႈ။ ၵေႃႈၸိူင်ႉႁိုဝ်ၵေႃႈ သိုပ်ႇပႂ်ႉတူၺ်းၵႂႃႇႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်တႄႉ ဢီႇရၢၼ်းလႄႈတင်းဢိတ်ႇသရေးၼႆႉ ၶဝ်ၵေႃႈမီးလွင်ႈၶဵင်ႇၶႅင်ၵၼ်ႁႅင်းၵႄႈ ႁဵတ်းၼႆၶႃႈၼေႃႈ။ ဢၼ်တီႈဢီႇရၢၼ်းၼႆႉ မိူဝ်ႈပူၼ်ႉမႃးဝၼ်းသွင်ဝၼ်းၼႆႉ တီႈဢိတ်ႇသရေးပွႆႇမၢၵ်ႇသႂ်ႇဢီႇရၢၼ်းၼႆႉၶႃႈၼႃႇ ႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ်ၵႂႃႇတီႈဢေႇမၼ်းၼႆႉ 70 ပၢႆၼႆၼၼ်ႉ ပႃးၽူႈလူင်ႉလႅၼ်ႇ ၽူႈၶူၼ်ႉၶႂႃႉၾၢႆႇၼိဝ်းၶလီးယႃးၶွင်ဢီႇရၢၼ်း ယဝ်ႉၵေႃႈ ၸဝ်ႈၼႃႈတီႈၸၼ်ႉပႃႈသုင် တေလႆႈဝႃႈ ၸဝ်ႈၼႃႈတီႈၽူႈမီးၸၼ်ႉၼႆႉၼေႃႈ။ ႁဵတ်းၼႆၼႃႇ ၵမ်းၼႆႉ ဢီႇရၢၼ်းၶဝ်ၵေႃႈဝႃႈ တေတွပ်ႇတႅၼ်းၶိုၼ်းၼင်ႇတဵမ်တီႈ ႁဵတ်းၼႆဝႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးႁဝ်းၼေႃႈ ဢီးလူတႄႉယဝ်ႉ ၸႂ်ႈယဝ်ႉ ဢီးလူလုၵ်ႈဢွၼ်ႇၶႃႈၼေႃႈ မၼ်းၵေႃႈၼွၼ်းလဵၼ်ႈႁေ ပႂ်ႉပေႃႈမႄႈမၼ်းယူႇတီႈၼႂ်းႁိူၼ်းၼႆဝႃႈၼႃႇ တူၼ်ႈမႆႉႁမ်ႉလူမ်ႉတဵင် မၼ်းပွင်ႇဝႃႈႁႅင်းၼႃႇၼေႃႈ ၶိုၼ်းၼႆႉသမ်ႉပေႃးလူမ်ႉၵႂႃႇတၢင်းလင် ႁဵတ်းၼႆၼႃႇ။ မႃးထႅင်ႈၶႃႈ ပီႈႁဝ်းတႅမ်ႈမႃး လီဢၢမ်းတႄႉ လီဢၢမ်းတႄႉၼႆႉ ၵူၼ်းဢၼ်လူႉသဵင်ႈယဝ်ႉ ၶိုၼ်းတိုၼ်ႇၵတ်ႉၵႃႈ ၼၼ်ႉသင်ဝႃႈ ထၢတ်ႈမၼ်းယိုတ်းယဝ်ႉတႄႉၵေႃႈ ဢမ်ႇမႃးၶိုၼ်းယဝ်ႉဢိူဝ်ႈၼေႃႈၼႆ ၼၼ်ႉယဝ်ႉၶႃႈ။ ၼႆႉၵေႃႈပဵၼ်လွင်ႈတီႈလၢၵ်ႇလၢႆးဝႆႉၼႄၼေႃႈ။ မႃးထႅင်ႈၶႃႈ ပေႃးၼၼ်တႄႉ ႁႅင်းၵၢၼ်ယၢၼ်မိူင်း လူဝ်ႇႁဵတ်းၵၢၼ် ပတ်းထူၵၢၼ်လွႆးၶူဝ်း လၢင်ႉထၢင်ႇၸိူင်ႉၼၼ်ၵူၺ်းယဝ်ႉၼႆ။ ဢေႃႈၶႃႈ ဢၼ်မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ဝႃႈႁိုဝ်ၵေႃႈ ဢမ်ႇၸႂ်ႈတၢင်းၽိတ်းပိူၼ်ႈလူးၼေႃႈ သုတ်းတီႈပဵၼ်ပၵ်းပိူင်တႃႇမိူင်းပိူၼ်ႈယဝ်ႉလူး ႁႅင်းၵၢၼ်ဢၼ်ၵႂႃႇႁဵတ်းၵၢၼ်ၼႆႉ ဢမ်ႇၸႂ်ႈဝႃႈပိူၼ်ႈၽိတ်းမွၵ်ႇမႃးလူင် ႁဝ်းၵေႃႈဢမ်ႇၸၢင်ႈၼႄပိူၼ်ႈၽိတ်းၼင်ႇၵဝ်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ မႅၼ်ႈယဝ်ႉၶႃႈ တီႈဢၼ်ပီႈႁဝ်းၶႃႈတႅမ်ႈမႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈယွၼ်းလၢတ်ႈၵွၼ်ႇၶႃႈၼေႃႈဝႃႈ ႁဝ်းၶႃႈတႄႉၵေႃႈ ဢမ်ႇၸႂ်ႈဝႃႈယူႇၾၢႆႇလႂ်ၼၼ်ႉၶႃႈၼႃႇၼေႃႈ။ ၼၼ်ႉၼေႃႈၶႃႈ တီႈဢၼ်ပိူၼ်ႈပိုတ်ႇတိုဝ်ႉတၢင်းပၼ်ၼႆႉၶႃႈၼႃႇ ၶဝ်ႁွင်ႉဝႃႈ LA ၼေႃႈ ၼွၼ်း LA ၸႂ်ႈဝႃႈ ဝီႇသႃႇၼွၼ်း LA ပဵၼ်တွၼ်ႈတႃႇႁဵတ်းၵၢၼ်ၵမ်ႇမၵွၼ်း လႄႈ ၵၢၼ်ႁဵတ်းလွင်ႈမူတ်းသႂ်တီႈၼႂ်းႁိူၼ်း ႁဵတ်းၸိူင်ႉၼႆၼႃႇ။ ပိူၼ်ႈတႅမ်ႈဝႆႉတီႈၼႂ်းပၵ်းပိူင်ၵေႃႈ မၼ်းတႅၵ်ႇလႅင်းဝႆႉၵမ်းလဵဝ်ဝႃႈ မီးသုၼ်ႇႁဵတ်းၵၢၼ်ဢီႈသင်ၽွင်ႈ ႁဵတ်းၼႆၼႃႇၼေႃႈ။ ႁဵတ်းလႄႈ ဢၼ်ပိူၼ်ႈပၼ်ဝီႇသႃႇဢၼ်ၼႆႉ ပၼ်ႁဵတ်းပၼ်ဝတ်းဝႆႉဢၼ်ၼႆႉသမ်ႉ ပဵၼ်တွၼ်ႈတႃႇၵူၼ်းသီႇမိူင်းၵူၺ်း တေမီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶႅမ်ႇပူဝ်းတီးယႃး လၢဝ်း ယဝ်ႉၵေႃႈ ဝႅတ်ႉၼၢမ်း ႁဵတ်းၼႆဢေႃႈ။ ဢေႃႈ ၼၼ်ႉၼႃႇၶႃႈ ၵၢၼ်တီႈဢၼ်ပိူၼ်ႈပၼ်ၶႂၢင်ႉႁဵတ်းၵေႃႈ ၶဝ်ၵေႃႈတႅမ်ႈဝႆႉတႅၵ်ႇလႅင်းဝႃႈ ၵၢၼ်ၵမ်ႇမၵွၼ်း ႁဵတ်းသူၼ်ႁဵတ်းႁိူၵ်ႈ ယဝ်ႉၵေႃႈ ႁဵတ်းၵေႃႇသၢင်ႈ ၵၢၼ်ၵေႃႇသၢင်ႈ ယဝ်ႉၵေႃႈ ၵၢၼ်ႁဵတ်းၵၢၼ်တီႈၼႂ်းႁိူၼ်း ၵၢၼ်မႄႈဝၢၼ်ႈ ဢၼ်ပိူၼ်ႈဝႃႈၼၼ်ႉယဝ်ႉ ၸိူင်ႉၼႆၼႃႇ။ သင်ဝႃႈတေႁဵတ်းၵၢၼ်ၵႃႉၶၢႆ ဢမ်ႇၼၼ် ႁဵတ်းပၢႆးမၢၵ်ႈမီးၼႆၵေႃႈ မၼ်းတေလႆႈလၢႆႈဝီႇသႃႇမၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပဵၼ်ဝႆႉႁဵတ်းၼႆ။ ၵူၺ်းၵႃႈဝႃႈ ဝၢႆးလင်လင်မႃးၼႆႉသမ်ႉ မၼ်းတေမီးၵူၼ်းမိူၼ်ၸိူင်ႉဝႃႈ ၸႂ်ႉဝီႇသႃႇ ၸႂ်ႉဝႆႉဢၼ်ၼႆႉႁႄၵေႃႈ သမ်ႉလွမ်ၵႂႃႇၵႃႉၵႂႃႇၶၢႆ ႁဵတ်းၼႆၼၼ်ႉၼႃႇ။ ဢၼ်ပိူၼ်ႈၶဵင်ႈၶႅင်ၵူတ်ႇထတ်း ၼႂ်းဝၼ်းမိူဝ်ႈၼႆႉတႄႉ မၼ်းပဵၼ်ဝႆႉၸိူင်ႉၼၼ်ယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶႃႈယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉ တီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼႃႇ။ မၼ်းႁဵတ်းၼႆ ၵၢၼ်တီႈပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆႉ မၼ်းႁဵတ်းႁႂ်ႈႁဝ်းၶႃႈ တိူဝ်းႁူႉၸၵ်းၵၼ် ယဝ်ႉၵေႃႈ ပဵၼ်ႁႅင်းၸႂ် ပဵၼ်ႁႅင်းၸႂ်တွၼ်ႈတႃႇၶၢဝ်းသၢႆမွင်ႇႁွမ်ၶႃႈၼေႃႈ။ မီးသင်ၵေႃႈ ဢုပ်ႇဢူဝ်းၵၼ်လႆႈ ၽႂ်လႂ်တီႈမီးၵႂၢမ်းထၢမ်လႄႈ ၸိူင်ႉၼႆၵေႃႈ တွင်ႈထၢမ်မႃးလႆႈ။ ပီႈၼွင်ႉၶႃႈ ၵေႃႉၼိုင်ႈထၢမ်မႃး ၵၢၼ်ဢွၼ်ႊလၢႆႊ လၢႆႉသူတ်းတၢင်းဢွၼ်ႊလၢႆႊ ဢၼ်ဝႃႈၼၼ်ႉၵေႃႈ ပႃးၶႃႈႁႃႉၼႆ။ ဢၼ်ၼႆႉၵေႃႈ မိူၼ်ၼင်ႇမိူဝ်ႈဝႃးၵေႃႈ ႁဝ်းၶႃႈလႆႈထွမ်ႇၵႂႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈလႆႈၵႂႃႇ ၵုမ်းတူဝ် ဢၼ်ၵူၼ်းတီႈဢၼ်လၢႆႉၶၢႆၶူဝ်းၶွင် တီႈႁၢင်ႈတီႈၼိုင်ႈႁႃႉၼႆႉၼႃႇ။ ဢၼ်ၼႆႉၵေႃႈ ၺႃးတူဝ်တၢမ်ႇမိူၼ်ၵၼ်ၼေႃႈၶႃႈ။ ပွင်ႇဝႃႈ လၢႆႉၶၢႆၵေႃႈ မၼ်းၵေႃႈၸၢင်ႈၺႃးဢဝ်တၢင်းၽိတ်းပႃးၼၼ်ႉၼႃႇ။ ၵေႃႈၼႆႉၵေႃႈ ႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉၵေႃႈ ၸၢင်ႈလႆႈၾၢင်ႉၵၼ်ပႃး ႁဵတ်းၸိူင်ႉၼႆၼေႃႈ။ ၼၼ်ႉယဝ်ႉၶႃႈ ၵေႃႈၸၢင်ႈႁဵတ်းၸိူင်ႉႁိုဝ်ၸိူင်ႉၼင်ႇဝႃႈၶႃႈၼေႃႈ မၼ်းပဵၼ်ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ၸိူင်ႉၼႆၼၼ်ႉၼႃႇၼေႃႈ။ သေလႄႈ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸဝ်ႈၼႃႈတီႈၶဝ် ပိူၼ်ႈႁူမ်ႈၵၼ်လၢႆပႃႈလၢႆၾၢႆႇသေ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းယူႇတိၵ်းတိၵ်း ႁဵတ်းၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈ ပီႈၼွင်ႉၶႃႈ ထၢမ်မႃး လွင်ႈဝတ်းလွင်ႈဝႆႉၼႆႉ တေပဵၼ်ႁိုဝ်ႁူႉၼေႃႈၼႆ။ ၸႂ်ႈယဝ်ႉၶႃႈ မိူဝ်ႈလဵဝ် တွၼ်ႈတႃႇပီႈၼွင်ႉၶႃႈ တီႈဢၼ်တေႃႇဝတ်းၼႆႉၵေႃႈ ဢမ်ႇပႆႇငိၼ်းၶၢဝ်ႇငၢဝ်း ၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၶႃႈၼႃႇ ၵေႃႈယင်းတိုၵ်ႉယဵၼ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ သေလႄႈ မိူဝ်ႈလဵဝ်ၼႆႉ ဢၼ်ၶႂ်ႈလၢတ်ႈပၼ်ပီႈၼွင်ႉၶႃႈတႄႉၵေႃႈ ဢၼ်ၶႂ်ႈလၢတ်ႈပၼ်ပီႈၼွင်ႉၽူႈပၼ်ႁႅင်းၶႃႈတႄႉၵေႃႈ ပီႈၼွင်ႉၶႃႈ ႁဵတ်းဝတ်းႁဵတ်းဝႆႉၼၼ်ႉ ဝတ်းဝႆႉပီႈၼွင်ႉၶႃႈ ထိုင်ၶၵ်ႉတွၼ်ႈတီႈလႂ်ယဝ်ႉ ပဵၼ်ဝႆႉၸိူင်ႉႁိုဝ်ယူႇၼႆၵေႃႈ ယႃႇလိုမ်းတိတ်းတၢမ်းတူၺ်းပႃးၶႃႈၼေႃႈ။ မိူၼ်ၸိူင်ႉၼင်ႇပီႈၼွင်ႉၶႃႈဝႃႈ ဢၼ်တေႃႇဝတ်းတေႃႇဝႆႉ ႁဵတ်းဝတ်းႁဵတ်းဝႆႉ ႁဝ်းၶႃႈၵႂႃႇႁဵတ်းတီႈၼၼ်ႈတီႈၼႆႈၼႆၵေႃႈ ယႃႇလိုမ်းတိတ်းတၢမ်းပႃးၼေႃႈ ဝႃႈမၼ်းထိုင်ၶၵ်ႉတွၼ်ႈတီႈလႂ်ယဝ်ႉၼႆ လွင်ႈဝတ်းၼႆႉၵေႃႈ ပဵၼ်လွင်ႈယႂ်ႇၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈၶႃႈၼေႃႈ ထၢမ်မႃး မိူဝ်ႈလဵဝ်ၼႆႉ ပိူၼ်ႈၶဵင်ႈၶႅင်ၵူတ်ႇထတ်းၸိူင်ႉႁိုဝ်ၽွင်ႈၼႆ မိူဝ်ႈလဵဝ်ၼႆႉ ၸွမ်းၼင်ႇတီႈဢၼ်ႁၼ်ၼေႃႈ မိူၼ်ၼင်ႇတီႈၼႂ်းၶၢဝ်ႇတီႈဢွၵ်ႇမႃးၼၼ်ႉယဝ်ႉၶႃႈလႄႈ ပိူၼ်ႈတေထတ်းၼႆႉ ၸွမ်းၵၢတ်ႇ ၸွမ်းသႅင်ႇ ၸွမ်းလၢၼ်ႉ မိူၼ်ၼင်ႇဢွၼ်ႊလၢႆႊၼႆႉ လၢႆႉၾ်ဢွၼ်ႊလၢႆႊၼႆႉ မၢင်ပွၵ်ႈပိူၼ်ႈၵေႃႈထတ်းပႃးယူႇၶႃႈၼႃႇ ပိူၼ်ႈထတ်းပႃး ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ပိူၼ်ႈယွၼ်းတၢင်းႁူမ်ႈမိုဝ်းဝႆႉပႃးတီႈၵူၼ်းမိူင်းၼေႃႈ ဝႃႈ ပေႃးဝႃႈႁၼ်လွင်ႈလၢၵ်ႇလၢႆးသင်သင်ၸိူင်ႉႁိုဝ်ၼႆၵေႃႈ တိုင်ႇလၢတ်ႈလႆႈ လႄႈ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်းပိူၼ်ႈတိုင်ႇလၢတ်ႈၼႆ ပိူၼ်ႈၵေႃႈၸၢင်ႈလူင်းပိုၼ်ႉတီႈ ယဝ်ႉၵေႃႈ ၵႂႃႇၵူတ်ႇထတ်းႁဵတ်းၼႆၶႃႈဢေႃႈ။ ႁဵတ်းလႄႈ မိူဝ်ႈလဵဝ်ၼႆႉ ဢၼ်လႆႈႁၼ်ၶႃႈၼေႃႈ ပိူၼ်ႈပၵ်းတႃတူၺ်းပႃးၼႆႉ မိူၼ်ၸိူင်ႉၼင်ႇၵူၼ်း ၶၢႆၵူႈၸိူဝ်ႉ ၵူႈၸိူဝ်ႉၼႃႇ ၶၢႆၶူဝ်းၶွင် ယဝ်ႉၵေႃႈ ၶၢႆတီႈလိၼ် ယဝ်ႉၵေႃႈ ၶၢႆ တၢင်ႇၸိူဝ်ႉတၢင်ႇပိူင် လႄႈၸိူဝ်းၼႆႉပႃးၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ ၵမ်းၼၼ်ႉလႄႈၵေႃႈ ႁႂ်ႈလႆႈႁပ်ႉႁူႉၵေႃႈ ႁႂ်ႈၾၢင်ႉသတိၵၼ်ၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈႁဵတ်းထုၵ်ႇမႅၼ်ႈၸွမ်းၼင်ႇ ပၵ်းပိူင်မၢႆမီႈတႄႉၵေႃႈ ဢမ်ႇလူဝ်ႇမႆႈၸႂ်ႁၢင်ႈၶႃႈၼေႃႈ။ ပိူၼ်ႈတေထတ်းၵူၼ်းတီႈ ဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။